ပေႃႈထဝ်ႈႁဵတ်းသိုၵ်းၼေႃႈ။ ဢၼ်ပေႃႈထဝ်ႈႁဵတ်းသိုၵ်းမႃးလၢႆပီ။ 15 ပီ။ 15 ပီၼေႃႈ။ ၸွင်ႇလႆႈယိုဝ်းမၢၼ်ႈႁႂ်ႈပွၵ်ႈ။ ယိုဝ်းၵႃႈ။ ဢေႃႈ ယိုဝ်းမၢၼ်ႈၼႆႉ တေၵႂႃႇႁဵတ်းႁႂ်ႈ မၢၼ်ႈၵေႃႈယိုဝ်း တႆးၵေႃႈယိုဝ်းဢႃႈ ၵူႈပွၵ်ႈၼႆႉ မၼ်းၵဝ်ၵဝ်ယိမ်ၼႃႇၵဝ်ဝႃႈၼၼ်ၼႃႇ လႄႈ တႆးယိုဝ်းၵၼ်ၼၼ်ႉၼႆႉ။ ယိုဝ်းတၢႆလၢႆၵေႃႉမၢၼ်ႈ။ ႁႃႉ။ ပေႃႈထဝ်ႈလႆႈယိုဝ်းတၢႆလၢႆၵေႃႉ။ မၼ်းႁူႉလူး တေႁူႉ။ ၸွင်ႇတၼ်းၸပ်းၼႄႇ။ ၸပ်းၵႂႃႇ။ ၸပ်းဝႃႈ။ ဢေႃႈ ၸွင်ႇတၢႆ။ တၢႆၵႃႈ။ တၢႆၼေႃႈ။ တၢႆတီႈ။ ဢေႃႈ ဢၼ်ပေႃးသိုၵ်းတႆးႁဝ်းယိုဝ်းမႃးၼႆႉ ၸွင်ႇၵူၼ်းမိူင်းၸူမ်းၵေႃႈဝႃႈ။ မၼ်းပဵၼ်ၽၢၵ်ႇၵၼ် ၽိူဝ်ႇပေႃးတႆးဝဵင်းဢႃႈ ပေႃးၸူမ်း ပေႃးတႆးၼွၵ်ႈၵေႃႈၸူမ်းဢိူဝ်ႈ။ ႁဵတ်းသင်လႄႈဝႃႈ တႆးဝဵင်းသမ်ႉၸူမ်း တႆးၼွၵ်ႈသမ်ႉၸူမ်းၼႃႇ။ ၶွင်မၼ်း တႆးဝဵင်းၶဝ် တႆးဝဵင်းၶဝ် ဢဝ်ပၢႆႈၶဝ်ႈဝဵင်းၼႆႉၼႃႇ ၵူလႆႈႁဵတ်းသိုၵ်း ၵဵပ်းၶဝ်ႈၸိူဝ်း ၶဝ်ၶႂ်ႈသႂ်ႇဝႃႈၼေႃႈ ၶဝ်လူင်ၵူႈပွၵ်ႈ။ ဢေႃႈ။ ယွၼ်ႉလႆႈလူးၼေႃႈ။ ယွၼ်ႉႁၢမ်ႈလႆႈ လၵ်ႉၶႃႈငိုၼ်းလိူၼ်ၼၼ်ႉၼႆႉ လိူၼ်သွင်ပျႃးဢႃႈ။ မိူဝ်ႈႁဵတ်းသိုၵ်းဢႃႈ။ ဢိူဝ်ႈ မၼ်းတေၵႂႃႇႁိုဝ်မီး သွၵ်ႈတိၼ်ၼမ်လႆႈတိုဝ်း ပိုဝ်ႉၵေႃႈမီး သင်ၵေႃႈမီး ဢဝ်ၽႃႈမႃးၶွၵ်ႈၶွၵ်ႈၵႂႃႇႁဵတ်း မၼ်းၸမ်ဢႅဝ်ႁဵတ်း မိူၼ်ၸိူင်ႉ မီးဢွင်ႇၾႆးၵူၺ်း ဢဝ်ၽႅၼ်ႇၼႆႉၵိၼ်ၵိၼ်ၵႂႃႇႁဵတ်းၼႆၵူၺ်း ႁဝ်း။ ပေႃႈထဝ်ႈႁဝ်းႁဵတ်းသိုၵ်း ဢၼ်ၼႂ်းၸုမ်းလႂ်ဢၼ်ၼၼ်ႉ။ ၸဝ်ႈၼွႆႉဢႃႈ။ ၸဝ်ႈၼွႆႉသေႃးယၢၼ်ႇတႃႉ။ ဢေႃႈ ဢၼ်ဢွၵ်ႇမႃးႁဵတ်းႁႂ်ႈတၢင်းပိူၼ်ႈၼၼ်ႉၼႃႇ။ ဢိူဝ်ႈ ၸဝ်ႈသိူဝ်ၵျၢမ်းႁဝ်းၸိူဝ်းၼႆႉ ႁဝ်းပဵၼ်ၵူၼ်းသိူဝ်ၵျၢမ်းၼႃႇ။ ဢေႃႈ ပဵၼ်ၵွင်သီႇဢႃႈ ၵွင်သၢမ်။ ၵွင်သၢမ်။ ဢေႃႈ ၵွင်သၢမ်ၼေႃႈ။ ဢေႃႈ။ ႁဝ်းယူႇၼႂ်းၵူႈလွႆၸဝ်ႈႁႆး ၵွင်ႁႃႈၼၼ်ႉ ၵူႈလွႆၸဝ်ႈႁႆးမၼ်းတိုၵ်းၵွင် မၼ်း ၵေႃႈပိူၼ်ႈၵႂႃႇယိုဝ်းမၼ်း။ ဢေႃႈ။ မၼ်းၵႃႉၶၢႆ သႂ်ႇၼႂ်းမုၵ်ႉၸုမ်းဝႆႉလူး ၵူၼ်းၵေႃႈ ပေႃးၼမ်။ ဢေႃႈ။ မၼ်းဢမ်ႇထုၵ်ႇၼႄၵူၼ်းမိူင်း မၼ်းဢမ်ႇလႆႈၵိၼ် ၵႃႈႁိုဝ် ၵွင်လႆႈၶႅမ်ႉယဝ်ႉ ႁဝ်း ဢေႃႈ လႆႈဢမ်ႇပေႃးၶႅမ်ႉ။ မၼ်းပဵၼ်ပူႇလွႆၸဝ်ႈႁႆး။ ဢေႃႈ။ ဢမ်ႇၸႂ်ႈ ဢၼ်ၼႃႇ တီႈမၼ်းယိုဝ်းဢႃႈ။ မၼ်းယိုဝ်း မၼ်းသူယိုဝ်း။ မၼ်းၼၼ်ႉပဵၼ်ၸုမ်းလႂ်ၵေႃႈ။ ၸုမ်းမၼ်းပဵၼ်ႁူဝ်ၼႃႈၵေႃႈမဵဝ်းၼႃႇ။ မၼ်းပဵၼ်ၸဝ်ႈႁၢၼ်ၼၼ်ႉၼႃႇ။ ၵွင်မၼ်းလႆႈၶႅမ်ႉ။ ၶႅမ်ႉ။ မၼ်းယိုဝ်းမၼ်း။ မၼ်းယိုဝ်း။ မၼ်းၼၼ်ႉထုၵ်ႇၼႄၵူၼ်းမိူင်း။ ထုၵ်ႇၼႄၵူၼ်းမိူင်း မၼ်းၶႄႇလႆႈၼႃႇ။ ယွင်ႇ မၼ်း ႁဝ်းပဵၼ်ၸုမ်းလဵဝ်ၵၼ်ၵေႃႈ တႃႇပေႃႈထဝ်ႈဢေႃႈ။ ၸႂ်ႈ။ ၸႂ်ႈတေႃႈ။ ၵေႃႉၸုမ်းဢႃႈ။ ၵေႃႉၸုမ်း။ ဢေႃႈ မၼ်းလႆႈၵိၼ်ဢဝ်ဝႃႈၼႆ ၵွင်ၶႅမ်ႉမႃးလၢႆၼေႃႈ။ ၶႅမ်ႉ ၶႅမ်ႉလႃႈ။ ပိူၼ်ႈႁွင်ႉဝႃႈ ၽႃႉၽၢႆၼႂ်းပႅမ်ႇမၼ်းဝႃႈယဝ်ႉ။ မၼ်းလင်ၼႂ်းၵူၺ်း။ ၵေႃႈႁဵတ်းသင်မၼ်းထုၵ်ႇၵေႃႈယဝ်ႉ ငိုၼ်းမုၵ်ႉၸုမ်းမွင် ဝႃႈတႄႉဝႃႈ မၼ်းၶႅဝ်ႈပိူၼ်ႈႁဵတ်းပၢင်ၵုမ် မၼ်းဝႃႈ တွင်ႉမၼ်းၵႅၼ်ႇၼႆႉၼႆႉ မၼ်းၶႂ်ႈႁႂ်ႈႁဵတ်းႁႂ်ႈလၢႆးမၼ်းလီဢၢႆၵူၼ်းမိူင်းၼႃႇ။ ဢေႃႈ ၸဝ်ႈႁႆႈ ပူႇလွႆၸဝ်ႈႁႆႈ။ ပူႇလွႆၸဝ်ႈႁႆႈ။ မၼ်းၼၼ်ႉပဵၼ် ၵွင်ဢီႈသင်ဢႃႈ ၵွင်သီႇၼႆႉ ၵွင်သၢမ်။ ၵွင်ႁႃႈ။ ၵွင်ႁႃႈ။ ဢေႃႈ ၸႂ်ႈၸုမ်းလဵဝ်ၵၼ်ၼေႃႈ။ ၸႂ်ႈ။ ဢူဝ်း တၢင်းၼႆႉ ပေႃႈထဝ်ႈၶဝ်ၼႆႉ ၸဝ်ႈႁၼ်ၼႃႈၶိၼ်ၶဝ်ၸိူဝ်းၼႆႉၼေႃႈ ၵွင်ပႅတ်ႇ ၵွင်သင်ၼႆႉၼႆႉ ၸဝ်ႈႁၼ်ၼႃႈၶိၼ်ၵေႃႈလႆႈၸွမ်းၼႆၶဝ်ၼႆႉ။ ဢေႃႈ။ မၼ်းဢွၵ်ႇဝႆႉတီႈတပ်ႉပုၵ်ႇပႃႇၶႅမ်ၼႆႉၵေႃႈလူး ႁၼ်ၼႃႈၶိၼ်ၼႆႉ ယူႇၸွမ်းမၢၼ်ႈၵေႃႈလူး မၼ်းပဵၼ်ၸႂ်တႆးၵေႃႈ။ ဢေႃႈ။ ယိုဝ်းၼႆႉၵေႃႈလူး။ တပ်ႉၽိုၵ်းဢေႃႈၼၼ်ႉ။ ပေႃးသိုၵ်းတႆးႁဝ်းယိုဝ်းမႃးၼႆ ၵူၼ်းမိူင်းၸူမ်းၼႃႇၼေႃႈ။ ၸူမ်း။ ဢေႃႈ ၵူၼ်းဝဵင်းၼႆႉ ပေႃးၸူမ်း။ ပေႃးၸူမ်း။ ဢေႃႈ ၵူၺ်းဢမ်ႇႁူႉတူဝ်လဵဝ်တႄႉ။ ၵူၼ်းဝၢၼ်ႈၼွၵ်ႈၶဝ်ၸူမ်း။ ႁဵတ်းသင်ၶဝ်ၸူမ်းၶႃႈလႃႇ ပေႃႈထဝ်ႈ။ ဢမ်ႇႁူႉ ၵူၼ်းဝၢၼ်ႈၼွၵ်ႈၶဝ် မၼ်းပဵၼ်လုၵ်ႈမႄႈႁၢင်ႈၼၢင်းမၢႆႈလၢႆဢႃႈ လႄႈယိုဝ်းမၢၼ်ႈၼႆႉ မၼ်းလုၵ်ႈၶုၼ်လုၵ်ႈၶမ်း မၼ်းသူမီးဢႃႈ။ ဢမ်ႇႁူႉၼႃႇ။ လုၵ်ႈၶုၼ်လုၵ်ႈၶမ်း ၼိူဝ်ႉၶဝ်ၼုမ်ႇ။ ဢမ်ႇႁတ်းၵႂႃႇၶဝ်ႈပွႆးတိုၵ်း။ ၶဝ်ႁဵတ်းလၢႆ ၶဝ်မီးငိုၼ်း ပွၼ်ႉယွၼ်းၼႆႉ ဢဝ်ငိုၼ်းၶဝ်ယဵတ်ႈယွတ်ႈဝႃႈၼႃႇ ႁႄႉၼႆႉ ႁိုဝ်လႃႇ။ ဢၢႆႈမႄႈႁၢင်ႈၼၢင်းမၢႆႈ မၢင်။ ပေႃးၵႂႃႇယွၼ်း ဢၼ်မိူၼ်ၸိူင်ႉဝႃႈ သိုၵ်းတႆးႁဝ်း ဢမ်ႇမီးၶဝ်ႈမီးၼမ်ႉ တႃႇတေၵိၼ်ၼႆ ၵူၼ်းမိူင်းၼႆႉ ၸူမ်းၸွႆႈၼေႃႈ။ ပေႃးယိုဝ်းမၢၼ်ႈၼေႃႈ။ ဢမ်ႇတၢပ်ႈလႆႈယွၼ်းၼႃႇၼေႃႈ။ ဢမ်ႇတၢပ်ႈလႆႈယွၼ်း။ ပိူၼ်ႈမႃးလဵင်ႉၼႆႉႁႃႉ။ မၼ်းၵိၼ်ၵျေႃႇ ယိုဝ်းမၢၼ်ႈၼႆႉ ပေႃးၶဝ် ႁဝ်းတႄႉ ပေႃးဢမ်ႇၵႂႃႇယိုဝ်းတႄႉ ဝႆႉလဵၵ်ႉၵၼ်ၼႆတႄႉ မၼ်းမီးၼေႃႈ ၸုမ်းႁၢႆႉမီး ၸုမ်းႁၢႆႉမီး။ ဢေႃႈ ၸုမ်းဢၼ်ပႂ်ႉ ၵူၼ်းလူင်ၶဝ်ၵိူတ်ႇလုၵ်ႈဢွၼ်ႇၸိူဝ်းၵေႃႈမီး။ ဢေႃႈ။ ႁဝ်းယူႇၼႂ်းထိူၼ်ႇသေသေ။ ဢေႃႈ ပေႃးထဝ်ႈပဵၼ်ၸုမ်းႁၢႆႉဢေႃႈ။ မၼ်းၸႂ်ႈၵႂႃႇၼၼ်ႉၼႃႇ မၼ်းၼၼ်ႉၼႃႇ။ ပေႃးပဵၼ်တေႃႇလႄႇၼၼ်ႉၼေႃႈ။ ႁဝ်းယူႇၼႂ်းဝၢၼ်ႈၼေႃႈ။ ဢေႃႈ။ မၼ်းမိူၼ်ၵႆႇထိူၼ်ႇၼၼ်ႉၼႃႇ။ ၵႆႇထိူၼ်ႇတင်းၵႆႇဝၢၼ်ႈ။ ဢဝ်ယူႇၼႆႉ တၢႆၵေႃႈ ဢမ်ႇပေႃးတၢႆၵေႃႈ ႁိုဝ်ႁဝ်းတႄႉ ဝႆႉပေႃးဢမ်ႇမီးၵေႃႈ ၵႂႃႇႁႃ ၵႂႃႇႁႃၼႆႉ သူၼႆႉ ဢီႈၵႆႇၼႃႇ ၵူၼ်းလူင်ၼွၼ်းလူၺ်ႈလုၵ်ႈလူၺ်ႈမေးၼႆႉၼႆႉ ၸၢင်ႈၶဝ်ၼၼ်ႉ။ မၼ်းဝႃႈလီ ၵိၼ်လဝ်ႈမိူဝ်ႈႁိုဝ်။ ၼၼ်ႉၸႂ်ႈဢႃႈ။ ပဵၼ်ၶုၼ်ၼႆႉၵေႃႈ ႁႃၼွၼ်း ၼွၼ်းၵႆႇၶႃမေးၼႆႉၼေႃႈ။ ၼႆႉ ၵိၼ်လမ်ၵေႃႈ ၸိူင်ႉၼႆ ဢၼ်ၼၼ်ႉ။ ၶမ်းဢဝ်မေးလၢႆၵေႃႉဢႃႈ။ ဢဝ်ပဵၼ်သီႇႁႃႈၵေႃႉ မၼ်းၸဵတ်းပႅတ်ႇၵဝ်ႈၵေႃႉ။ ဢဝ်မေးၼွႆႉမေးၼၢင်းၵႂႃႇတီႈၼေႃႈ။ ၸဝ်ႈသိူဝ်ၵႅမ်ႈၼႆႉၵေႃႈ ဢဝ်ၼႃႇ ႁိုဝ်မေႃ။ ပေႃးထဝ်ႈတႄႉ ဢမ်ႇလႆႈၼေႃႈ။ ဢၼ်လႂ်ၵေႃႈၵႂႃႇ ပေႃးၶႂ်ႈလႆႈတႄႉ မီးငႆႈၵေႃႈ မၼ်းလိူင်ႇလၢင်ႇၵေႃႈ ႁိုဝ် ပေႃးပိူၼ်ႈဢဝ်တႄႉဢွၵ်ႇၼႃႈလူး။ ဢေႃႈ ၵႂႃႇႁဵတ်းသိုၵ်းၵေႃႈ ဢမ်ႇလၢတ်ႈၼႄ မိူဝ်းၸႂ်ႁိူၼ်းၵေႃႈ တီႈယူႇၵၼ်ၵေႃႈ ဢမ်ႇလၢတ်ႈလူင် ၵူႈၽွင်ႈၼႆႉ။ ဢေႃႈ ၵူႈပၢႆႈၵႂႃႇၵေႃႈ ပိူၼ်ႈၵူဝ်ၶိုၼ်းၵႂႃႇ ၽွၵ်ႈလႄႈၽွၵ်ႈပႅၼ်ၼၼ်ႉ ဢမ်ႇလၢတ်ႈလူင် တႆးၵေႃႉၵေႃႈ ဢမ်ႇလၢတ်ႈ။ ဢေႃႈ ဢၼ်ယူႇၵႃႈလႂ်မႃးၼႆႉ ဝၢင်းယူႇလၢႆးၶႃႈၼႆႉၵေႃႈ ဝၢၼ်ႈၵေႃႈ ဢမ်ႇလၢတ်ႈလူင်။ ၸင်ႇလၢတ်ႈဝၢၼ်ႈလူင်ၼေႃႈ။ ဢမ်ႇလၢတ်ႈၼႆ ၼၼ်ႉၼႃႇ ယူႇလၢႆးၶႃႈၼႆႉ ၼၼ်ႉၵူၺ်း။ ဢေႃႈ ပေႃးထၢမ်ၵေႃႈ ဢူႈမႄႈ မႃးလႆႈႁႅဝ်း မႃးလႆႈပၢႆႈ ၸုမ်းမၢၼ်ႈၼႆႉ မၼ်းလၢတ်ႈတီႈႁဝ်းဢေႃႈ ၼႆ ၼၼ်ႉၼႆၼႃႇ။ ဢေႃႈ မၼ်းႁဵတ်းၼၼ်ၵူၺ်း ၵူႈၵေႃႉ။ ဢၼ်လၢႆးၽႅၼ်ၵၢၼ်ယိုဝ်းမၢၼ်ႈၼႆႉ ၸဝ်ႈၼွႆႉၼႆႉ ၸွင်ႇၵျႃႉၼေႃႈဝႃႈ။ မိူဝ်ႈမၼ်းၵႃႈၶႂ်ႈထုၵ်ႇပႅတ်ႈလႄႈ ၸဝ်ႈၼွႆႉၼႆႉၵေႃႈ ဝၼ်းၼၼ်ႉ သင်မၼ်းၵႃႈ ၸဝ်ႈၽြႃးၸဝ်ႈ သိုၵ်းၵေႃႇသီႇၸေႇၼႆႉ မၼ်းၵေႃႈၼႆႉ ႁဝ်းၵေႃႈတူၺ်း ၶႂ်ႈၸႂ်ၼႆႉ ဝၼ်းၼၼ်ႉၼႆႉ။ ဢေႃႈ ၼၼ်ႉၼႃႇ တူဝ်မႃးၵႃႈၸဝ်ႈၽြႃးၼႆႉ ဢၼ်ယၢပ်ႇ။ ဢေႃႈ ၵေႃႇသီႇသမ်ႉဝႃႈ ပေႃးႁဝ်းလႆႈ ပေႃးၵႃႈၼႆႉတႄႉ ပေႃးပႅၵ်ႇ ပေႃးဢမ်ႇၵႃႈႁူဝ်ဢူႈမႄႈႁဝ်းလႄႈ မၼ်းၼႆၼႃႇ။ ဢေႃႈ ႁဝ်းမၼ်းၵႂႃႇပိူင်ႈ ႁဝ်းသမ်ႉဢမ်ႇၵႃႈလႄႈ ႁဝ်းၼႆႉ။ ဢေႃႈ ပေႃးၵႃႈၸဝ်ႈၽြႃးၼႆႉ ဢမ်ႇလႆႈၼေႃႈ။ ၼႆႉ ပိူၼ်ႈလီၵႃႈလူးၼေႃႈ၊ ၽြႃးမႄႈပိူၼ်ႈ ၵူဝ်းၵႂၢႆႇ ပိူၼ်ႈဝႆႈလူးၼေႃႈ။ မီးဝၼ်းၵၢင်ၵေႃႈ ႁဝ်းၸမ်ပႆႇတၢႆၵေႃႈ ႁဝ်းဢမ်ႇတေသမ်ႉ ႁဝ်းဢမ်ႇၶႂ်ႈသမ်ႉၼႃႇ၊ မီးဝၼ်းလဵဝ်ၼၼ်ႉၼႆႉ ႁၼ်ဝႃႈလႃႈ။ ဢေႃႈ ၽြႃးၼႆႉ ပိူၼ်ႈလီၵႃႈဝႃႈ။ ၵႃႈ သူတၢၼ်ႇႁူဝ်မႄႈမိုဝ်းတဵၵ်းၵေႃႈ ဢမ်ႇလီယိုဝ်း။ ဢေႃႈ ပေႃးႁူႉဝႃႈပဵၼ်ၽြႃးၸဝ်ႈၼႆၼႃႇ ဢေႃႈ ဢမ်ႇလူဝ်ႇယိုဝ်း။ ႁဝ်းၵူဝ်ၵႆၼႆႉ မၼ်းယမ်ႁူဝ်တႄႉတႄႉၼၼ်ႉၼႃႇ၊ ပေႃးႁဝ်းယူႇ ပေႃးမၼ်းယမ်ဢႃႈ။ ပေႃႈထဝ်ႈႁဵတ်းသိုၵ်းမႃး 15 ပီၼႆႉ ၸွင်ႇၺႃးမၢတ်ႇၸဵပ်းပႆႇပွင်ႇဝႃႈ။ မီး မီးၼေႃႈ။ မီး တႄႇဝႃႈ ပိူၼ်ႈၼႆႉ ယိုဝ်းတိူဝ်ႉၼေႃႈ။ မူၼ်းၼႃႇ ၵေႃႈမီးတႄႉဝႃႈ။ ဢၼ်တၢႆၵေႃႈတၢႆဢေႃႈၼေႃႈ။ တၢႆဝႃႈ။ ၵေႃႈလႄႈဝႃႈ ပေႃႈထဝ်ႈၵၢမ်ႇလီၵေႃႈ လႆႈၺႃးမၢတ်ႇၸဵပ်းၼႃႇ။ ၼႆႉတႄႉ ဢၼ်ၵဝ်ၼႆႉ ၼၼ်ႉမႆႈၶႂၢၵ်ႇၵၼ်ၼႃႇ။ ဢေႃႈ မႆႈတႄႉ ၼႆႉၵေႃႈ ၶိုၼ်းဢဝ်ၼၼ်ႉ သၢမ်လႅမ်တၢႆၵၼ်ၼႃႇ။ ဢေႃႈ သိုဝ်ႉ ၵူၼ်းလၢႆးၶၢင်တၢႆၵၼ်ၼႆၼႃႇ ၼၼ်ႉ ၶီႈၽူဝ်းၶိတ်ႉဢဝ်ၼၼ်ႉ။ ဢေႃႈ ပဵၼ်ၵလႃး ပဵၼ်ၵလႃးသၢင်ႇႁဝ်း။ ဢေႃႈ မၼ်းၵဵဝ်ႇ သင်ဝႃႈသိုၵ်းၼႆႉ သင်ၸိူဝ်ႉဝႃႈ မၼ်းၼုမ်ႇၼႆႉၵေႃႈ မၢင်ထႅင်ႈဢဝ်ဢႃႈ။ ဢေႃႈ ႁႂ်ႈမၼ်းၼၼ်ႉထႅင်ႈဢႃႈ ႁိူဝ်ႉ။ ၵမ်ႈၽွင်ႈ ႁဝ်းဢမ်ႇႁတ်းၵႂႃႇၼႆ ပေႃးထဝ်ႈမႃးတိုၵ်ႉၶႂ်ႈၵႂႃႇထႅင်ႈဢေႃႈ။ ဢၼ်ၵူဝ် ၵမ်ႈၽွင်ႈ ပၢႆႈသိုၵ်းပၢႆႈသိူဝ်ၼႃႇ မၼ်းငႅပ်ႈသိုၵ်းဢႃႈၼႃႇ။ ၵျေႃႇၼႃႇ ဢူမ်ႈလႆႈမၼ်းမိူင်းႁဝ်း ၽဵတ်းလမ် လိုတ်းလိုတ်းၼႆႉ မၼ်းမိူၼ်ၼင်ႇမိူင်းထႆးၼႃႇ။ ၶွင်တႆးႁဝ်းမၼ်းငိူဝ်ႈလူး။ ႁဝ်းမီးသိုၵ်း ႁဝ်းဢမ်ႇၵႂႃႇယိုဝ်းမၢၼ်ႈၼႃႇ၊ ႁဝ်း ၸဝ်ႈၽႃႉၶဝ်ၼၼ်ႉၼႃႇ၊ ႁဝ်းယိုဝ်းၵၼ်ၼႃႇ။ ၸဝ်ႈၽႃႉၶဝ်ငိူဝ်ႈၼႃႇၼေႃႈ။ ၸဝ်ႈၽႃႉၶဝ်ၵေႃႈငိူဝ်ႈ မၼ်းငိူဝ်ႈ ၸဝ်ႈၽႃႉလၢႆးၶႃႈၶဝ်ၼႆႉ မၼ်းပေႃးၸဵၼ်းၸႂ်ၵွင်ႈဢႃႈ ၵႂႃႇသုမ်းမၼ်းပိူၼ်ႈၼႃႇ တီႈၼွင်ၵေႃၼႆႉ မၼ်းလဝ်ႈပွင်ၵႂႃႇႁိုဝ်ၼၼ်ႉ။ ၵႂႃႇပၼ်မၢၼ်ႈပႅတ်ႈၼႆဢႃႈ။ ပၼ်မၢၼ်ႈပႅတ်ႈၼၼ်ႉ။ မၢၼ်ႈၼၼ်ႉ တေဢဝ်ယိုဝ်းၶႄႇၽိူၵ်ႇၼႃႇ။ မၢၼ်ႈသမ်ႉယိုဝ်းၶႄႇၽိူၵ်ႇဝႆႉယဝ်ႉဝႃႈၼႆ။ မၼ်းၼႆႉၵေႃႈ မႃးႁဵတ်းႁႂ်ႈၶွင်မၼ်းၼၼ်ႉ မၼ်းလႆႈဝၢင်းႁူၼႃႈႁဝ်းၼႆႉတႄႉ ဝၢင်းၼႃႈလူင်။ ပေႃႈလုင်းၼႆႉ တၢင်းပေႃႈထဝ်ႈၽႂ် ႁဵတ်းႁႂ်ႈတၢင်းၽႂ်ဢႃႈ။ ၵဝ်ဢႃႈ။ ဢေႃႈ။ ပူႇလႃႉၶႅၼ်လမ် မုၼ်ၸၢင်ႉလႃႉၼႆႉ ၵဝ်တင်းမိူဝ်းၵဵပ်းမႃးၵွၼ်ႇၼၼ်ႉ။ ဢေႃႈ ဢၼ်ၸၢင်ႉလႃႉမိူဝ်ႈၵၼ်ၼႆႉၼႃႇ။ ၸၢင်ႉလႃႉဢၼ်တၢႆၼႆႉ။ ဢေႃႈ တၢႆႁႃႉ။ တႄႉပဵၼ်ၶီႈသၢမ်လႅမ်ဢႃႈ။ ဢေႃႈ။ ၶဝ်ၼႆႉ သၢမ်လႅမ်ဢႃႈ ၶဝ်ဝႆႉႁဝ်းဢိတ်းၵွၼ်ႇၼႃႇၼၼ်ႉ။ ဢေႃႈ။ ၶဝ်ၼႆႉ ဢၼ်ၼႆႉတူၺ်းလၢႆး သၢမ်လႅမ်ၼၼ်ႉၵတ်ႉၼေႃႈ။ ၵတ်ႉ မီးၼႃႈၽၢၵ်ႇၼၼ်ႉ ပုမ်